မႂ်ႇသုင်ၶႃႈ မႂ်ႇသုင် ပေႃႈပီႈၼွင်ႉၶႃႈ ၵူႈၵေႃႉတင်းသဵင်ႈၶႃႈၼေႃႈ။ ႁဵၼ်းလိၵ်ႈတႆးၼႂ်း ယူႇထုပ်ႉ ၼႆႉၶႃႈၼေႃႈ၊ เรียนภาษาไทยใหญ่ ၼႆႉၶႃႈၼေႃႈ၊ ၼႂ်းတွၼ်ႈတီႈ 49 ၼႆႉၶႃႈ။ ဢေႃႈၶႃႈ ၼႂ်းတွၼ်ႈၼႆႉၵေႃႈ ဢၼ်ႁဝ်းတေလႆႈလႅပ်ႈႁဵၼ်းၼႆႉၵေႃႈ ပဵၼ်တူဝ်သဵင် င ၽႅတ်ႈ မိူၼ်ၵၼ်ၶႃႈၼေႃႈ၊ ပဵၼ်တူဝ်သဵင် င ၽႅတ်ႈၶႃႈ။ ဢၼ်မၼ်းၵေႃႈ ပဵၼ်တူဝ်သဵင် งองู สะกด ၶႃႈၼေႃႈ၊ ၵူၺ်းၵႃႈ ပဵၼ်တူဝ်သဵင် ဝ ႁွႆႈ ၼႆႉၶႃႈ။ မီးပႃးတူဝ်သဵင် ဝ ႁွႆႈ င ၽႅတ်ႈ ၼႆႉၶႃႈၼေႃႈ။ ပေႃးမႃးတႅၵ်ႈတူဝ်သဵင် ဝ ႁွႆႈ တူဝ်ၼႆႉၶႃႈၼေႃႈ ၵေႃႈတေပဵၼ်တူဝ်သဵင် สระอ ၶႃႈၼေႃႈ။ ယဝ်ႉၵေႃႈ င ၽႅတ်ႈ ၵေႃႈပဵၼ်တူဝ်သဵင် งองู สะกด ၶႃႈၼေႃႈ၊ ၵေႃႈပဵၼ် ဢ ၼႆႉၶႃႈၼေႃႈ။ ဢ ႁွႆႈ င ၽႅတ်ႈ ၼႆႉၶႃႈ။ ဢ ႁွႆႈ င ၽႅတ်ႈ တူဝ်ၼႆႉၵေႃႈ ပေႃးမႃးတူၺ်းၼႆႉၵေႃႈ သ ႁွႆႈ င ၽႅတ်ႈ သွင် ၼႆႉၶႃႈၼေႃႈ။ သ ႁွႆႈ င ၽႅတ်ႈ သွင် ၵေႃႈပဵၼ် သွင် ၼႆႉၶႃႈၼေႃႈ။ ၶ ႁွႆႈ င ၽႅတ်ႈ ၶွင် ၼႆႉၶႃႈၼေႃႈ။ ၶ ႁွႆႈ င ၽႅတ်ႈ ၶွင် ၼႆႉၶႃႈ။ ၵေႃႈဢၼ်ၼႆႉၵေႃႈ ပဵၼ်တူဝ်သဵင် ဝ ႁွႆႈ ၶႃႈၼေႃႈ၊ င ၽႅတ်ႈ ၼႆႉၶႃႈ။ ဢေႃႈၶႃႈ ဢွၼ်တၢင်းႁဝ်းတေၵႂႃႇလႅပ်ႈႁဵၼ်းၼႆႉၵေႃႈ မႃးသႂ်ႇပႃးတူဝ်သဵင် တူၼ်းသဵင်မၼ်းၶႃႈၼေႃႈ၊ ဢမ်ႇၼၼ်ၵေႃႈ ပဵၼ်တူဝ်သဵင် ဝၼ်ႇၼယုၵ်ႉမၼ်း ၼႆႉၶႃႈ။ ၵေႃႈၼႆႉၵေႃႈ ပဵၼ်တူဝ်သဵင်ပဝ်ႇ ၼႆႉၶႃႈၼေႃႈ။ သ ႁွႆႈ င ၽႅတ်ႈ သွင် သႂ်ႇတူဝ်သဵင် ယၵ်း ၼႆႉၶႃႈ၊ ၵေႃႈပဵၼ် သ ႁွႆႈ င ၽႅတ်ႈ သွင် ယၵ်း သွင်ႇ။ သ ႁွႆႈ င ၽႅတ်ႈ သွင် ယၵ်းၸမ်ႈ သွင်ႈ။ သ ႁွႆႈ င ၽႅတ်ႈ သွင် ၸမ်ႈၼႃႈ တူဝ်ၼႆႉၶႃႈၼေႃႈ၊ ၸမ်ႈၼႃႈ သွင်း။ သ ႁွႆႈ င ၽႅတ်ႈ သွင် ၸမ်ႈတႂ်ႈ သွင်ႉ ၼႆႉၶႃႈ။ တူဝ်သုတ်းထၢႆႉၵေႃႈ ပဵၼ်တူဝ်သဵင် ယၵ်းၶိုၼ်ႈ ၼႆႉၶႃႈ။ သ ႁွႆႈ င ၽႅတ်ႈ သွင် ယၵ်းၶိုၼ်ႈၵေႃႈ ပဵၼ် သွင်ႈ ၼႆႉၶႃႈၼေႃႈ။ ၵေႃႈ သွင် သွင်ႇ သွင်ႈ သွင်း သွင်ႉ သွင်ႊ ၼႆႉၶႃႈၼေႃႈ။ ၵေႃႈၼႆႉၵေႃႈ ပဵၼ်တူဝ်သဵင် ယၵ်း ယၵ်းၶိုၼ်ႈ ယၵ်း ယၵ်းၸမ်ႈ ၶႃႈၼေႃႈ။ ယၵ်း ယၵ်းၸမ်ႈ ၸမ်ႈၼႃႈ ၸမ်ႈတႂ်ႈ ယဝ်ႉၵေႃႈ ယၵ်းၶိုၼ်ႈ ၼႆႉၶႃႈ။ ဢေႃႈၶႃႈ ၵေႃႈၵမ်းၼႆႉ ႁဝ်းမႃးတူၺ်း ၼႂ်းတွၼ်ႈသွၼ်တီႈ 49 ၼႆႉၶႃႈၼေႃႈ ဝႃႈႁဝ်းတေလႆႈႁဵၼ်း ၵဵဝ်ႇၵပ်းလူၺ်ႈလွင်ႈသင် ၼႆႉၶႃႈ ၼႂ်းၼႆႉၶႃႈ။ ဢွၼ်တၢင်းပိူၼ်ႈ ဢၼ်ႁဝ်းလႆႈႁဵၼ်းၼႆႉၵေႃႈ ပဵၼ်တူဝ်သဵင် ၵ ၶႃႈၼေႃႈ။ ၵ ႁွႆႈ င ၽႅတ်ႈ ၵွင်၊ ၵ ႁွႆႈ င ၽႅတ်ႈ ၵွင်၊ မ ႁွႆႈ င ၽႅတ်ႈ မွင် ၸမ်ႈၼႃႈ တူဝ်ၼႆႉၶႃႈၼေႃႈ ၵေႃႈပဵၼ် မွင်း ၼႆႉၶႃႈ။ မ ႁွႆႈ င ၽႅတ်ႈ မွင် ၸမ်ႈၼႃႈ မွင်း ဢၢၼ်ႇဝႃႈ ၵွင်မွင်း ၼႆႉၶႃႈၼေႃႈ။ ၵွင်မွင်း ပေႃးမႃးတႅၵ်ႈၼႂ်းလိၵ်ႈထႆးၼႆႉၵေႃႈ တေပဵၼ် กลองมองเซิง ၼႆႉၶႃႈၼေႃႈ။ ဢမ်ႇၼၼ်ၵေႃႈ ပဵၼ် กลอง ၶွင် ၵွင် ၼႆႉၵေႃႈလႆႈၶႃႈၼေႃႈ။ ပဵၼ် ၶွင် ၵွင် ၼႆႉၵေႃႈလႆႈၶႃႈ။ ဢၼ်ၼႆႉပဵၼ် ၼႆႉၶႃႈၼေႃႈ กลอง ၼႆႉၶႃႈ၊ ၼႆႉပဵၼ် ၶွင် ၼႆႉၶႃႈၼေႃႈ။ မၼ်းၵေႃႈမီးလၢႆလၢႆမဵဝ်းၶႃႈၼေႃႈ။ တ ႁွႆႈ င ၽႅတ်ႈ တွင် ၸမ်ႈၼႃႈ တွင်း ၼႆႉၶႃႈၼေႃႈ။ တ ႁွႆႈ င ၽႅတ်ႈ ၸမ်ႈၼႃႈ တွင်း ၼႆႉၶႃႈ။ ဝ ၵၢႆႇၶိုၼ်း ၸမ်ႈတႂ်ႈ ဝႆႉ၊ ဝ ၵၢႆႇၶိုၼ်း ၸမ်ႈတႂ်ႈ ဝႆႉ ၼႆႉၶႃႈ။ ဢၢၼ်ႇဝႃႈ တွင်းဝႆႉ ၼႆႉၶႃႈၼေႃႈ။ တွင်းဝႆႉ တူဝ်ၼႆႉၵေႃႈ မီးတီႈပွင်ႇဝႃႈ တွင်း တူဝ်ၼႆႉၵေႃႈ မီးတီႈပွင်ႇဝႃႈ ၸမ်ႈ ၼႆႉၶႃႈၼေႃႈ။ ဝႆႉ တူဝ်ၼႆႉၵေႃႈ ဝႆႉ ၼႆႉၶႃႈၼေႃႈ။ တွင်းဝႆႉၵေႃႈ จดจำไว้ ၼႆၵေႃႈလႆႈၶႃႈၼေႃႈ၊ ၼၼ်ႉၵေႃႈ จำไว้ ၼႆၵေႃႈလႆႈၶႃႈ။ လ ႁွႆႈ င ၽႅတ်ႈ လွင် ယၵ်းၸမ်ႈ လွင်ႈ၊ တ ၵၢႆႇၶိုၼ်း ၸမ်ႈၼႃႈ တႆး ၼႆၶႃႈၼေႃႈ။ ဢၼ်ၼႆႉပဵၼ် လွင်ႈတႆး ၼႆၶႃႈ။ လွင်ႈတႆး တူဝ်ၼႆႉၵေႃႈ ပွင်ႇဝႃႈပဵၼ် เรื่องไทยใหญ่ ၼႆၶႃႈၼေႃႈ။ လွင်ႈ တူဝ်ၼႆႉ ပွင်ႇပဵၼ် เรื่องราว ၼႆၶႃႈၼေႃႈ။ เรื่องราว ၼႆၵေႃႈလႆႈၶႃႈ။ တႆး တူဝ်ၼႆႉၵေႃႈ ပွင်ႇဝႃႈပဵၼ်ၵူၼ်းတႆး ၼႆၶႃႈၼေႃႈ။ မၢင်ၵေႃႉႁွင်ႉဝႃႈ ไทยใหญ่ မၢင်ၵေႃႉႁွင်ႉဝႃႈ ไตใหญ่ ၼႆၶႃႈၼေႃႈ။ ၵေႃႈယဝ်ႉတႄႉၶႃႈ မၢင်ၵေႃႉၵေႃႈႁွင်ႉ ဢမ်ႇမိူၼ်ၵၼ်ၶႃႈၼေႃႈ။ ဢဝ်ၶႃႈ ၼႂ်းဢၼ်ၼိုင်ႈၵေႃႈ ၶ ဢႃပွတ်း ဝ ၽႅတ်ႈ ၶၢဝ်၊ ၶ ဢႃပွတ်း ဝ ၽႅတ်ႈ ၶၢဝ်၊ ၶ ၶႃႈၼေႃႈ ၶႂၢင်ႉပၼ်ၶႃႈ။ ၶ ႁွႆႈ င ၽႅတ်ႈ ၶွင် ယၵ်း ၶွင်ႇ ၼႆၶႃႈ။ ဢၢၼ်ႇဝႃႈ ၶၢဝ်ၶွင်ႇ ၼႆၶႃႈၼေႃႈ။ ၶၢဝ်ၶွင်ႇ တူဝ်ၼႆႉၵေႃႈ ၶၢဝ် တူဝ်ၼႆႉၵေႃႈ မီးတီႈပွင်ႇဝႃႈ ၶၢဝ် ၶႃႈၼေႃႈ။ ၶွင်ႇ တူဝ်ၼႆႉပဵၼ် ชมพู ၼႆၶႃႈၼေႃႈ။ ၵေႃႈမီးတီႈပွင်ႇဝႃႈ ၶၢဝ် ชมพู ၼႆၶႃႈ။ ပ ႁွႆႈ င ၽႅတ်ႈ ယၵ်း ပွင်ႇ၊ ပ ႁွႆႈ င ၽႅတ်ႈ ယၵ်း ပွင်ႇ ၼႆၶႃႈၼေႃႈ။ သ င ၽႅတ်ႈ သင်၊ သ င ၽႅတ်ႈ သင် ဢၢၼ်ႇဝႃႈ ပွင်ႇသင် ၼႆၶႃႈၼေႃႈ။ ၵေႃႈမီးတီႈပွင်ႇဝႃႈ ความหมายว่าอะไร ၼႆၶႃႈၼေႃႈ။ သင် တူဝ်ၼႆႉ ပွင်ႇဝႃႈ อะไร ၶႃႈၼေႃႈ။ တွၼ်ႈတႃႇၵႂၢမ်းဝႃႈ ပွင်ႇ တူဝ်ၼႆႉၵေႃႈ မၼ်းဝႃႈပဵၼ် ค ความหมาย ၶႃႈၼေႃႈ။ หมายถึงอะไร หมายถึงความหมายว่าอย่างไร ၼႆၵေႃႈလႆႈၶႃႈၼေႃႈ။ ဢၼ်ၼႆႉၵေႃႈ ၶႃႈလႆႈသႂ်ႇဝႆႉၸိူင်ႉၼႆၶႃႈ။ ထႅင်ႈဢၼ်ၼိုင်ႈၵေႃႈပဵၼ် ၵ ႁွႆႈ င ၽႅတ်း ၵွင် ၼႆၶႃႈၼေႃႈ။ ၵ ႁွႆႈ င ၽႅတ်း ၵွင် ၼႆၶႃႈ။ မ ႁွႆႈ င ၽႅတ်း မွင် ၸမ်ႈၼႃႈ မွင်း ၼႆၶႃႈၼေႃႈ။ မ ႁွႆႈ င ၽႅတ်း မွင် ၸမ်ႈၼႃႈ မွင်း။ တ ၵၢႆႇၶိုၼ်း ၸမ်ႈၼႃႈ တႆး ၼႆၶႃႈၼေႃႈ။ တ ၵၢႆႇၶိုၼ်း ၸမ်ႈၼႃႈ တႆး ၼႆၶႃႈၼေႃႈ။ လ င ၽႅတ်း လင်၊ လ င ၽႅတ်း လင်၊ ၼ ၶႄႈ ၼႃ ယၵ်း ၼႃႇ၊ ၼ ၶႄႈ ၼႃ ယၵ်း ၼႃႇ ဢၢၼ်ႇဝႃႈ ၵွင်မွင်း ဢၢၼ်ႇဝႃႈ ၵွင်မွင်းတႆးလင်ၼႃႇ ၼႆၶႃႈၼေႃႈ။ ၵွင်မွင်းတႆးလင်ၼႃႇ ၼႆၶႃႈ။ ၵေႃႈ ပေႃးမႃးတႅၵ်ႈၼႆၵေႃႈ ၵွင်မွင်း ပေႃးပဵၼ် กลอง ၶွင် ၼႆၵေႃႈ ၼၼ်ႉၵေႃႈ ၶွင် กลอง ၼႆၶႃႈၼေႃႈ။ ไทยใหญ่ดังมาก ၼႆၶႃႈၼေႃႈ။ လင် ၼႆႉ ပွင်ႇဝႃႈ ดัง ၼႆၶႃႈၼေႃႈ။ သဵင်မၼ်းႁႅင်း ၼႆၶႃႈ။ ၵေႃႈပဵၼ်သဵင်မၼ်းႁႅင်း ၼႆၶႃႈၼေႃႈ။ လင် တူဝ်ၼႆႉၶႃႈ။ ထႅင်ႈဢၼ်ၼိုင်ႈၵေႃႈ ပဵၼ်တူဝ်သဵင် သ ဢေတၢင်ႇ င ၽႅတ်း သဵင် ၼႆၶႃႈၼေႃႈ။ သ ဢေတၢင်ႇ င ၽႅတ်း သဵင်၊ မ ႁွႆႈ င ၽႅတ်း မွင် ၸမ်ႈၼႃႈ မွင်း၊ မ ႁွႆႈ င ၽႅတ်း မွင် ၸမ်ႈၼႃႈ မွင်း၊ ဝ ၶႄႈ ဝႃ ယၵ်းၸမ်ႈ ဝႃႈ၊ တ ႁွႆႈ င ၽႅတ်း တွင် ၸမ်ႈၼႃႈ တွင်း ၼႆၶႃႈၼေႃႈ။ ဢၼ်ၼႆႉၵေႃႈ မိူၼ်ၵၼ်ၶႃႈ ဢၢၼ်ႇဝႃႈ တွင်း တွင်း ၼႆၶႃႈၼေႃႈ။ သဵင်မွင်းဝႃႈ တွင်း တွင်း ၼႆၶႃႈ။ ပေႃးမႃးတူၺ်းၼႆ သဵင်မွင်းၵေႃႈ ပဵၼ်သဵင်ၶွင်ၶႃႈၼေႃႈ။ ဝႃႈ တူဝ်ၼႆႉၵေႃႈ ဝႃႈ ၼႆၵေႃႈ သဵင်ၶွင် မၼ်းၸႃႉတင်ႈသဵင် တွင်း တွင်း ၼႆၶႃႈၼေႃႈ။ ၸိူင်ႉၼင်ႇဝႃႈ သဵင်ၶွင်ၸႃႉမီးသဵင်တင်ႈဝႃႈ တွင်း တွင်း ၼႆၶႃႈၼေႃႈ။ ၼႆၵေႃႈ မီးတီႈပွင်ႇၵေႃႈ မိူၼ်ၵၼ်ၶႃႈၼေႃႈ ငၢႆႈငၢႆႈၵၼ်ၶႃႈ။ ၸ ဢႃပွတ်း ၶႃႈၼေႃႈ ၵၢႆႇၶိုၼ်း ၸမ်ႈၼႃႈ ၸၢႆး၊ ၸ ဢႃပွတ်း ၵၢႆႇၶိုၼ်း ၸမ်ႈၼႃႈ ၸၢႆး ၼႆၶႃႈ။ ၶ ႁွႆႈ င ၽႅတ်း ၶွင် ယၵ်း ၶွင်ႇ၊ ၶ ႁွႆႈ င ၽႅတ်း ၶွင် ယၵ်း ၶွင်ႇ၊ ၼ င ၽႅတ်း ယၵ်းၸမ်ႈ ၼင်ႈ၊ တ ဢႃပွတ်း င ၽႅတ်း ၸမ်ႈၼႃႈ တၢင်း၊ တ ဢႃပွတ်း င ၽႅတ်း ၸမ်ႈၼႃႈ တၢင်း၊ ႁ ႁွႆႈ င ၽႅတ်း ႁွင် ယၵ်း ႁွင်ႇ၊ ႁ ႁွႆႈ င ၽႅတ်း ႁွင် ယၵ်း ႁွင်ႇ ၼႆၶႃႈၼေႃႈ။ ၵေႃႈဢၢၼ်ႇဝႃႈပဵၼ် ၸၢႆးၶွင်ႇ ၼင်ႈတၢင်းႁွင်ႇ ၼႆၶႃႈ။ ၸၢႆးၶွင်ႇ တူဝ်ၼႆႉ ပွင်ႇဝႃႈပဵၼ်ၸိုဝ်ႈၵူၼ်းၶႃႈၼေႃႈ။ ၶွင်ႇၵေႃႈပဵၼ်ဝႃႈ ၼၢႆးၶွင်ႇ ၼႆၵေႃႈလႆႈၶႃႈၼေႃႈ။ ၼၢႆးၶွင်ႇ ၼင်ႈတၢင်းႁွင်ႇ၊ ၼင်ႈ တူဝ်ၼႆႉ ပွင်ႇဝႃႈ ၼင်ႈၶႃႈၼေႃႈ။ တၢင်းႁွင်ႇ ပွင်ႇဝႃႈ ทางทิศเหนือ ၼႆၵေႃႈလႆႈၶႃႈၼေႃႈ။ တၢင်းႁွင်ႇ တၢင်းၸၢၼ်းၼၼ်ႉၶႃႈၼေႃႈ။ တၢင်းႁွင်ႇၵေႃႈပဵၼ် ทางทิศเหนือ ၼႆၶႃႈ။ ၼ ဢႃပွတ်း င ၽႅတ်း ၼၢင် ၸမ်ႈၼႃႈ ၼၢင်း၊ ၼ ဢႃပွတ်း င ၽႅတ်း ၼၢင် ၸမ်ႈၼႃႈ ၼၢင်း၊ ၽ ႁွႆႈ င ၽႅတ်း ၽွင် ၸမ်ႈၼႃႈ ၽွင်း၊ ၽ ႁွႆႈ င ၽႅတ်း ၽွင် ၸမ်ႈၼႃႈ ၽွင်း၊ ဢေ သႂ်ႇ တ တႄ၊ ႁ ႁွႆႈ င ၽႅတ်း ႁွင် ၸမ်ႈတႂ်ႈ ႁွင်ႉ၊ ႁ ႁွႆႈ င ၽႅတ်း ႁွင် ၸမ်ႈတႂ်ႈ ႁွင်ႉ၊ ၵ ၵွႆႉတႂ်ႈၶႃႈၼေႃႈ။ ၵ ၵွႆႉတႂ်ႈ ဢႃပွတ်း မ ၽႅတ်း ၸမ်ႈၼႃႈ ၵႂၢမ်းၶႃႈၼေႃႈ။ တူဝ်ၼႆႉပဵၼ်တူဝ်သဵင်ၵၶႃႈၼေႃႈ။ ၼႆႉပဵၼ်တူဝ်သဵင်ၵွႆႉတႂ်ႈၼႆၶႃႈ။ ၵ ၵွႆႉတႂ်ႈ ဢႃပွတ်း မ ၽႅတ်း ၸမ်ႈၼႃႈ ၵႂၢမ်းၼႆၶႃႈၼေႃႈ။ ၵေႃႈဢၢၼ်ႇဝႃႈ ၼၢင်းၽွင်း တေႁွင်ႉၵႂၢမ်းၼႆၶႃႈ။ ၼၢင်းၽွင်း တူဝ်ၼႆႉၵေႃႈ ပွင်ႇဝႃႈပဵၼ် ၼၢင်းၽွင်းၼႆၶႃႈၼေႃႈ။ ပဵၼ်ၸိုဝ်ႈၵူၼ်းၼၼ်ႉၶႃႈၼေႃႈ။ ၼၢင်းၽွင်း တေ တူဝ်ၼႆႉပွင်ႇဝႃႈ จะ ၶႃႈၼေႃႈ။ တေ တူဝ်ၼႆႉပွင်ႇဝႃႈ จะ ႁွင်ႉၵႂၢမ်း ၵေႃႈပွင်ႇဝႃႈ ร้องเพลง ၼႆၶႃႈၼေႃႈ။ ၼ ဢႃပွတ်း င ၽႅတ်း ၼၢင် ၸမ်ႈၼႃႈ ၼၢင်း၊ ၼ ဢႃပွတ်း င ၽႅတ်း ၼၢင် ၸမ်ႈၼႃႈ ၼၢင်း၊ ၵ ႁွႆႈ င ၽႅတ်း ၵွင်၊ ၵ ႁွႆႈ င ၽႅတ်း ၵွင်၊ ၵ င ၽႅတ်းၶႃႈၼေႃႈ။ ၵ င ၽႅတ်း ယၵ်းၸမ်ႈ ၵင်၊ ၵ ဢႃပွတ်း င ၽႅတ်း ယၵ်းၸမ်ႈ ၵင်ႈ၊ ၸ ႁွႆႈ င ၽႅတ်း ယၵ်းၸမ်ႈ ၸွင်ႈ၊ ၸ ႁွႆႈ င ၽႅတ်း ယၵ်းၸမ်ႈ ၸွင်ႈ ၼႆၶႃႈၼေႃႈ။ ယ တိုတ်ႉသွင် ယၵ်း ယူႇ၊ ယ တိုတ်ႉသွင် ယၵ်း ယူႇ ၼႆၶႃႈ။ ၵေႃႈဢၢၼ်ႇဝႃႈ ၼၢင်းၵွင် ၵင်ႈၸွင်ႈယူႇ ၼႆၶႃႈၼေႃႈ။ ၼၢင်းၵွင် ၵင်ႈၸွင်ႈယူႇ ၵေႃႈမီးပွင်ႇဝႃႈ ၼၢင်းၵွင် ၼႆၶႃႈၼေႃႈ กางร่มอยู่ ၼႆၶႃႈၼေႃႈ။ ၵင်ႈ တူဝ်ၼႆႉပွင်ႇဝႃႈ กาง ၶႃႈၼေႃႈ။ ၸွင်ႈ တူဝ်ၼႆႉပွင်ႇဝႃႈ ร่ม ၶႃႈၼေႃႈ။ ယူႇ ၵေႃႈပွင်ႇဝႃႈ อยู่ ၼႆၶႃႈၼေႃႈ။ ၼၢင်းၵွင် ၵေႃႈပွင်ႇဝႃႈ ၼၢင်းၵွင် မိူၼ်ၵၼ်ၶႃႈၼေႃႈ။ ဢေႃႈၶႃႈ ၵမ်းၼႆႉၵေႃႈ မႃးဢၢၼ်ႇၽွမ်ႉၵၼ်ၶႃႈၼေႃႈ။ ၸွမ်းၼင်ႇတီႈႁဝ်းလႆႈႁဵၼ်းမႃးတင်းမူတ်းၼႆႉၵေႃႈ မႃးဢၢၼ်ႇသမ်ႉထႅင်ႈၼိုင်ႈပွၵ်ႈၼႆၶႃႈၼေႃႈ။ ၼင်ႇႁိုဝ်ပေႃးတေလႆႈၼႆၶႃႈ။ ၵွင်မွင်း တွင်းဝႆႉ လွင်ႈတႆး ၶၢဝ်ၶွင်ႇ ပွင်ႇသင်။ ဢၢၼ်ႇထႅင်ႈၵမ်းၼိုင်ႈၶႃႈၼေႃႈ။ ၵွင်မွင်း တွင်းဝႆႉ လွင်ႈတႆး ၶၢဝ်ၶွင်ႇ ပွင်ႇသင်။ ၵွင်မွင်းတႆးလင်ၼႃႇ ၵွင်မွင်းတႆးလင်ၼႃႇ သဵင်မွင်းဝႃႈတွင်းတွင်း သဵင်မွင်းဝႃႈတွင်းတွင်း ၸၢႆးၶွင်ႇၼင်ႈတၢင်းႁွင်ႇ ၸၢႆးၶွင်ႇၼင်ႈတၢင်းႁွင်ႇ ၼၢင်းၽွင်းတေႁွင်ႉၵႂၢမ်း ၼၢင်းၽွင်းတေႁွင်ႉၵႂၢမ်း ၼၢင်းၵွင်ၵၢင်ႈၸွင်ႈယူႇ ၼၢင်းၵွင်ၵၢင်ႈၸွင်ႈယူႇ ၼႆၶႃႈၼေႃႈ။ ဢၼ်ၼႆႉၵေႃႈ ပဵၼ်တွၼ်ႈသွၼ် ၼႂ်းတွၼ်ႈတီႈႁဝ်းလႆႈႁဵၼ်းမႃးတင်းမူတ်းၶႃႈၼေႃႈ။ ယဝ်ႉၵေႃႈ ဢၢၼ်ႇၼႆၶႃႈၼေႃႈ။ သင်ၸိူဝ်ႉဝႃႈ ဢၢၼ်ႇဢမ်ႇတၼ်းၼႆၵေႃႈ ၵိုတ်းဝီႇတီႇဢူဝ်ႇသေလႄႈ ဢၢၼ်ႇၼႆၶႃႈၼေႃႈ။ ဢေႃႈၶႃႈ ၵေႃႈၶွပ်ႈၸႂ်ယိၼ်းၸူမ်း တေႃႇတၢင်ႇပွႆႇပီႈၼွင်ႉၶႃႈ တီႈပၼ်ဢဵၼ်ပၼ်ႁႅင်းမႃးၶႃႈၼေႃႈ။ ဢေႃႈၶႃႈ သင်ၸိူဝ်ႉဝႃႈ ၶႃႈလႆႈသွၼ်ၽိတ်းပိူင်ႈၵႂႃႇၼႆၵေႃႈ ၶႅၼ်းတေႃႈ ပွႆႇဝၢင်းၶႂၢင်းပၼ်ၶႃႈၼေႃႈ။ သင်ၸိူဝ်ႉပွႆႇပီႈၼွင်ႉၶႃႈ ၶႃႈၵေႃႈယုမ်ႇယမ်ဝႃႈ ပွႆႇပီႈၼွင်ႉၶႃႈ တီႈၶဝ်ႈမႃးတူၺ်းၼႆႉၵေႃႈ မီးတၢင်းႁူႉတၢင်းႁၼ် တီႈၼမ်လိူဝ်ၶႃႈ တီႈယႂ်ႇလိူဝ်ၶႃႈႁဝ်းၶႃႈၼေႃႈ။ ၵွပ်ႈပိူဝ်ႈၼၼ်ၵေႃႈ သင်ၸိူဝ်ႉဝႃႈ မီးၶေႃႈႁၼ်ထိုင်ၸိူင်ႉႁိုဝ်ၼႆၵေႃႈ တွင်ႈတၵ်ႉမႃးလႆႈၶႃႈၼေႃႈ ၼႂ်းၶွမ်းမႅၼ်ႉၶႃႈ။ ဢေႃႈၶႃႈ သင်ၸိူဝ်ႉဝႃႈ မီးၽွၼ်းလီၼႆၵေႃႈ ၵူတ်းသျႄး ၵူတ်းထုၵ်ႇၸႂ် ယဝ်ႉၵေႃႈ ၵူတ်းတိတ်းတၢမ်း ၶျွင်ႈယူႇထုပ်ႉဝႃႈၶႃႈဝႆႉၶႃႈၼေႃႈ တႆးဝိူဝ်းသျၢၼ်ႇၼႆၶႃႈ။ သင်ၸိူဝ်ႉဝႃႈ ၶႃႈလႆႈဢဝ်ဝီႇတီႇဢူဝ်ႇမႂ်ႇမႂ်ႇလူင်းၼႆၵေႃႈ ပွႆႇပီႈၼွင်ႉၶႃႈၵေႃႈ တေလႆႈႁၼ်ၵမ်းလဵဝ်ၼႆၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၶႃႈ။